လွင်ႈၼႆႉပဵၼ်လွင်ႈၸဝ်ႈယႂ်ႇမျၢတ်ႈသုင်သုတ်းလႄႈ ပဵၼ်သဵၼ်ႈတၢင်းတႃႇပူၼ်ႉလွတ်ႈဝူတ်ႈၵမ်ႇဢပျၢတ်ႈ ဢၼ်ၸဝ်ႈယႂ်ႇမျၢတ်ႈသုင်သုတ်းလႆႈႁဵတ်းဝႆႉပုၼ်ႈႁဝ်း ၸဝ်ႈပဵၼ်ထႃႇဝရႃႉဢမ်ႇသုတ်းသဵင်ႈဢေႃႈ။ မၼ်းၸဝ်ႈမီးဝႆႉဢွၼ်တၢင်းငဝ်ႈၵမ်ႇၽႃႇဢမ်ႇပႆႇမီးလႄႈ မၼ်းၸဝ်ႈမီးဝႆႉတႃႇသေႇဢမ်ႇသုတ်းဝၢႆးလႆႈ။ မၼ်းၸဝ်ႈၽၢၼ်ႇသၢင်းႁဵတ်းပဵၼ်သၸ်ႉၸဝႃႇလႃႇလႄႈ သၽႃႇဝတင်းသဵင်ႈပေႃႇပဵၼ်မႃး တင်းသဵင်ႈပဵၼ်ၶွင်မၼ်းၸဝ်ႈဢေႃႈ။ မိူဝ်ႈမၼ်းၸဝ်ႈလႆႈၽၢၼ်ႇသၢင်းၵမ်ႇၽႃႇပဵၼ်မႃးၼၼ်ႉ တၢင်းတၢႆလႄႈတၢင်းတုၵ်ႉၶၵိၼ်းၸႂ် ဝူတ်ႈဢပျၢတ်ႈလႂ်ယင်းဢမ်ႇပႆႇမီး။ မၼ်းၸဝ်ႈၽၢၼ်ႇသၢင်းႁႂ်ႈၵူၼ်းပေႃႇပဵၼ်မႃး ႁႂ်ႈပဵၼ်လုၵ်ႈလၢင်းမၼ်းၸဝ်ႈလႄႈ ႁႂ်ႈဢုပ်ႉပိူင်ႇလုမ်းလႃးၵမ်ႇၽႃႇၸွမ်းမၼ်းၸဝ်ႈ။ မၼ်းၸဝ်ႈႁၵ်ႉၶဝ်လႄႈ ၶႂ်ႈမီးတၢင်းမိုတ်ႈၵိုဝ်းတီႈလီၸွမ်းလုၵ်ႈလၢင်းမၼ်းၸဝ်ႈဢေႃႈ။ ၵူၺ်းၵႃႈ ၵူၼ်းငဝ်ႈၵမ်ႇၽႃႇၼၼ်ႉ သမ်ႉလႆႈႁဵတ်းမႅၼ်ႈမဵဝ်းဢၼ်ႁဝ်းဢမ်ႇလႆႈထၢင်ႇထိူမ်ဝႆႉ။ ၶဝ်ဢမ်ႇလႆႈႁဵတ်းၸွမ်းၵႂၢမ်းပိၵ်ႉယၢပ်ႇမၼ်းၸဝ်ႈလႄႈ သမ်ႉလိူၵ်ႈႁဵတ်းၸွမ်းတူဝ်ၸႂ်ၸဝ်ႈၵဝ်ႇၵူၺ်း။ ၶဝ်ဝၢႆႇပႅတ်ႈသဵၼ်ႈတၢင်းၸဝ်ႈယႂ်ႇမျၢတ်ႈသုင်သုတ်း ဢမ်ႇႁူႉၸၵ်းၵုင်ႇမုၼ် လႆႈႁဵတ်းႁႂ်ႈဝူတ်ႈဢပျၢတ်ႈပေႃႇပဵၼ်မႃးၼႂ်းၵမ်ႇၽႃႇၼႆႉလႄႈ လႆႈယႃႉပႅတ်ႈတၢင်းမိုတ်ႈၵိုဝ်းၵူၼ်းတင်းၸဝ်ႈယႂ်ႇမျၢတ်ႈသုင်သုတ်းပႅတ်ႈယဝ်ႉ။ တုၵ်ႉၶပေႃႇပဵၼ်မႃး၊ ယေႃးၵႃႇတၢင်းပဵၼ်၊ တၢင်းတၢႆလႄႈ တၢင်းမိုတ်ႈၵိုဝ်းဢၼ်ဢမ်ႇလီၼၼ်ႉ လႆႈၽႄႈၸွတ်ႇၸူဝ်ႈၵႂႃႇတီႈၵူၼ်း ပၢၼ်ၼိုင်ႈယဝ်ႉပၢၼ်ၼိုင်ႈ။ ၵူၼ်းၵူႈၵေႃႉလႆႈတူၵ်းယူႇၼႂ်းတူင်ႇဝူင်းဢပျၢတ်ႈ ဢမ်ႇဝႃႈတေၶတ်းၸႂ်ႁဵတ်းၵုသူဝ်ႇတၢင်းလီၵႃႈႁိုဝ်ၵေႃႈယဝ်ႉ ၶဝ်ဢမ်ႇၸၢင်ႈသုၵ်ႈပွတ်ႇလၢင်ႉလႄႈ လွတ်ႈပူၼ်ႉသေဢပျၢတ်ႈၼၼ်ႉလႆႈ။ ၵူၼ်းမီးပၢႆးဝူၼ်ႉႁူႉႁၼ်ၶဝ်လႆႈလၢတ်ႈဝႆႉဝႃႈ ၵူၼ်းႁဝ်းပေႃးၶႂ်ႈပူၼ်ႉတၢင်းတုၵ်ႉၶဝေႇတၼႃႇလႄႈ လွတ်ႈပူၼ်ႉသေဝူတ်ႈၵမ်ႇဢပျၢတ်ႈၼႂ်းၸူဝ်ႈတႃႇဢသၢၵ်ႈ ၸဝ်ႈၽြႃးပုတ်ႉထလႆႈသွၼ်ဝႆႉၸိူင်ႉၼႆ ၼႂ်းမၵ်ႉပႅတ်ႇ ဢရိယသၸ်ႉၸႃႇသီႇပႃး လႄႈ သိၼ်ႁႃႈ။ ၵူၺ်းၵႃႈ ဢမ်ႇမီးၵူၼ်းၵေႃႉလႂ် မီးၽဝဢၼ်မၢၼ်ႇမႅၼ်ႈလႄႈ ပျေႉၸုင်ႇလႆႈ။ မၼ်းၸဝ်ႈလႆႈမီးတၢင်းယိူင်းဢၢၼ်း ႁႂ်ႈၸဝ်ႈပႃးၼိုင်ႈမႃးၵိူတ်ႇပဵၼ် ပုၼ်ႈတႃႇၵူၼ်းၵူႈၵေႃႉ လႆႈပူၼ်ႉဝူတ်ႈၵမ်ႇဢပျၢတ်ႈဢေႃႈ။ ၸဝ်ႈယႂ်ႇမျၢတ်ႈသုင်သုတ်း ဢၼ်လႆႈၽၢၼ်ႇသၢင်းၾႃႉၵၢင်ႁၢဝ်တင်းလိၼ်မိူင်းပဵၼ်မႃးၼၼ်ႉ မၼ်းၸဝ်ႈမႃးၵိူတ်ႇပဵၼ်ၵူၼ်းလႄႈ ပေႃႈမႄႈမၼ်းၸဝ်ႈ ႁွင်ႉၸိုဝ်ႈမၼ်းၸဝ်ႈဝႃႈ ယေႇသုဢေႃႈ။ ယေႇသုပွင်ႇဝႃႈ ၸဝ်ႈယႂ်ႇမျၢတ်ႈသုင်သုတ်းၸွႆႈလႆႈ။ မၼ်းၸဝ်ႈၸွႆႈလိူဝ်ၶဝ်ၸိူဝ်းဢၼ်ယၢပ်ႇၽိုတ်ႇၵိၼ်းၸႂ်လႄႈ လႆႈၼႄပျႃးမႅတ်ႉတႃႇၵရုၼႃႇပၼ်ၵူၼ်းတင်းသဵင်ႈတင်းလူင်ဢေႃႈ။ မၼ်းၸဝ်ႈၼႄပျႃးၽုင်းတၢၼ်းၶေႃးမၼ်းၸဝ်ႈ ၼိူဝ်ယေႃးၵႃႇတၢင်းပဵၼ် ႁဵတ်းႁႂ်ႈယေႃးၵႃႇတၢင်းပဵၼ်ဢၼ်ဢမ်ႇႁၢႆလႆႈၼၼ်ႉ ၶႅၼ်းႁၢႆဢေႃႈ။ မၼ်းၸဝ်ႈလိုပ်ႈႁေႃႈၽီႁၢႆႉဢၼ်လႆႈယႃႉၵဝ်းၵူၼ်းတင်းလၢႆ ၸွႆႈလိူဝ်ၵူၼ်းဢၼ်ၽီၶဝ်ႈၸိူဝ်းၼၼ်ႉ ၶႅၼ်းႁၢႆဢေႃႈ။ မၼ်းၸဝ်ႈလႆႈၼႄပျႃးၽုင်းတၢၼ်းၶေႃးမၼ်းၸဝ်ႈ ၼိူဝ်သၽႃႇဝလႄႈ ၼိူဝ်ဝူတ်ႈၵမ်ႇတင်းသဵင်ႈဢေႃႈ။ မၼ်းၸဝ်ႈသွၼ်ပၼ်လွၵ်းလၢႆးၵူၼ်းႁဝ်း တႃႇတေမီးၽဝၸွမ်းၼင်ႇၵုင်ႇပႃႇရမီႇမၼ်းၸဝ်ႈသေ ပဵၼ်ၸွမ်းၼင်ႇလွၵ်းလၢႆးတႃႇၸွႆႈလိူဝ်ၵူၼ်းႁဝ်း ႁႂ်ႈမေႃယူႇႁူမ်ႈၵၼ် တၢင်းမိုတ်ႈၵိုဝ်းတီႈလီ။ မၼ်းၸဝ်ႈသွၼ်ပၼ်ႁႂ်ႈၼႃႈႁိူၼ်းဢၼ်ဢူၼ်ႈဢွၼ်ႇ ႁႂ်ႈၶိုၼ်းထုၵ်ႇမေႃၵၼ်လႄႈ ပဵၼ်သဵၼ်ႈတၢင်းတီႈလီ တႃႇလုမ်းလႃးလုၵ်ႈလၢင်းဢေႃႈ။ မၼ်းၸဝ်ႈမူတ်းၸၢင်ႇပျေႉၸုင်ႇဝႆႉဢေႃႈ။ ၵွပ်ႈပိူဝ်ႈၸႂ်ႁူႉထိုင်မၼ်းၸဝ်ႈၼၼ်ႉ ဢမ်ႇလႆႈလေႃးလႄးလူၺ်ႈၸႂ်မိူၵ်ႈလိူင်ႇ။ မၼ်းၸဝ်ႈဢမ်ႇယၢမ်ႈႁဵတ်းဝူတ်ႈဢပျၢတ်ႈ မီးၵုသူဝ်ႇလွၼ်ႉလွၼ်ႉဢေႃႈ။ ပိၵ်ႉသမ်ႉမၼ်းၸဝ်ႈဢမ်ႇယၢမ်ႈႁဵတ်းၽိတ်းသင်သေၵေႃႈ မၼ်းၸဝ်ႈယင်းလိူၵ်ႈဢဝ်တၢင်းတၢႆဝေႇတၼႃႇဢေႃႈ။ ၵွပ်ႈသင်လႄႈဝႃႈၼႆ ၵွပ်ႈပုၼ်ႈတႃႇႁဝ်းၶႃႈလႄႈ လႆႈတႅၼ်းပၼ်ဝူတ်ႈၵမ်ႇဢပျၢတ်ႈၵူၼ်းၵူႈၵေႃႉ။ မၼ်းၸဝ်ႈႁပ်ႉဢဝ်ဝူတ်ႈၵမ်ႇဢပျၢတ်ႈႁဝ်းတင်းမူတ်း တၢင်ႇဝႆႉၼိူဝ်မၼ်းၸဝ်ႈသေ ၵွပ်ႈဝူတ်ႈဢပျၢတ်ႈၵူၼ်းလႄႈ လႆႈပၼ်ဝေႇတၼႃႇၼိူဝ်တူဝ်ၶိင်းမၼ်းၸဝ်ႈ ပေႃးသဵင်ႈၸႂ်ဢေႃႈ။ ၵူၺ်းၵႃႈ ၵွပ်ႈမၼ်းၸဝ်ႈပဵၼ်ၸဝ်ႈယႂ်ႇမျၢတ်ႈသုင်သုတ်း ဝၢႆးသေတၢႆလႆႈ 3 ဝၼ်းယဝ်ႉ ၵုသူဝ်ႇမၼ်းၸဝ်ႈလႆႈပေႉၼႅင်ႇဝူတ်ႈၵမ်ႇဢပျၢတ်ႈလႄႈ တၢင်းတၢႆသေ မိူဝ်ႈလဵဝ်မၼ်းၸဝ်ႈမီးဢသၢၵ်ႈယူႇ ဢမ်ႇမီးဝၼ်းတၢႆထႅင်ႈ လႆႈယူႇဝႆႉၼိူဝ်တၢင်းဢၼ်ၵိူတ်ႇၵႄႇၸဵပ်းတၢႆဢေႃႈ။ ပေႃးႁဝ်းယုမ်ႇယမ် ႁႂ်ႈတွၼ်ႈႁပ်ႉမၼ်းၸဝ်ႈမႃးပဵၼ်ၽြႃးသူႇလဵဝ် ႁႂ်ႈမၼ်းၸဝ်ႈဢုပ်ႉပိူင်ႇၼႂ်းဢသၢၵ်ႈႁဝ်းသေ ဢမ်ႇလူဝ်ႇလႅၵ်ႈလၢႆႈၽႃႇသႃႇၽိင်ႈထုင်းဢၼ်ႁဝ်းမီးဝႆႉ သမ်ႉၶိုၼ်းလႆႈပဵၼ်လုၵ်ႈလၢင်းမၼ်းၸဝ်ႈဢေႃႈ။ မၼ်းၸဝ်ႈတေပၼ်ႁႂ်ႈႁဝ်းလႆႈပူၼ်ႉလွတ်ႈသေဝူတ်ႈၵမ်ႇဢပျၢတ်ႈလႄႈ လႆႈမီးၵုသူဝ်ႇပႃႇရမီႇဢၼ်ဢမ်ႇသုတ်းသဵင်ႈ။ ႁဝ်းဢမ်ႇလူဝ်ႇလႆႈၶတ်းၸႂ်ႁႃၵုသူဝ်ႇ ပုၼ်ႈတႃႇတေလွတ်ႈပူၼ်ႉဝူတ်ႈၵမ်ႇဢပျၢတ်ႈထႅင်ႈ ဢမ်ႇၵိူတ်ႇၵႄႇၸဵပ်းတၢႆထႅင်ႈ။ မၼ်းၸဝ်ႈပဵၼ်ပေႃႈတီႈလီ တေၸွႆႈလႅၵ်ႈလၢႆႈၸႂ်ႁူႉထိုင်ပၼ်ႁဝ်း ႁႂ်ႈမီးတၢင်းၼိမ်သိမ်ႇလႄႈ တေၸွႆႈထႅမ်တၢင်းဢၼ်ၸႂ်ႉတိုဝ်းၽဝႁဝ်း ႁႂ်ႈလီမႃး။ မၼ်းၸဝ်ႈတေယူတ်းယႃပၼ် ႁူဝ်ၸႂ်ဢၼ်ၸဵပ်းသႅပ်ႇႁဝ်း။ မၼ်းၸဝ်ႈတေလၢတ်ႈတေႃႇႁဝ်း ပၼ်ႁႅင်းၸႂ်ႁဝ်း ၵမ်ႉထွၵ်ႈပၼ်ႁႅင်းႁဝ်းဢေႃႈ။ တေႁဵတ်းႁႂ်ႈႁဝ်းလႆႈမီးၽဝ မီးၵႃႈၶၼ်မႃး၊ ႁႂ်ႈႁဝ်းမေႃယိုၼ်ႈပၼ်တၢင်းႁၵ်ႉမႅတ်ႉတႃႇ ဢၼ်မီးမုၼ်ၽုင်း လႆႈလွတ်ႈပူၼ်ႉဝူတ်ႈၵၢမ်ႇဢပျၢတ်ႈပၼ်ပိူၼ်ႈတၢင်ႇၵေႃႉ လႄႈ ႁႂ်ႈႁဝ်းၸၢင်ႈမေႃလုမ်းလႃး ယူတ်းယႃၸႂ်ဢၼ်ၸဵပ်းသႅပ်ႇလူႉလႅဝ် ၸွႆႈလိူဝ်ၵူၼ်းတုၵ်ႉၶ လႄႈ ႁတ်းၸုၵ်းယူႇၼႂ်းတၢင်းဢၼ်သိုဝ်ႈတေႃႇဢေႃႈ။ ဝၼ်းၼိုင်ႈ ၵမ်ႇၽႃႇၼႆႉ တေပေႉၸုင်လူၺ်ႈပႃႇရမီႇမၼ်းၸဝ်ႈ၊ ႁဝ်းတေလႆႈယူႇလူၺ်ႈတၢင်းၼိမ်သိမ် ဢမ်ႇတုၵ်ႉၶ ဢမ်ႇသုၵ်ႉမႆႈၸႂ် ဢမ်ႇမီးယေႃးၵႃႇတၢင်းပဵၼ် ဢမ်ႇမီးတၢင်းတၢႆထႅင်ႈ။ ၸဝ်ႈဢၼ်ယႂ်ႇမျၢတ်ႈသုင်သုတ်း လႆႈလႅၵ်ႈလၢႆႈၸူဝ်ႈတႃႇဢသၢၵ်ႈၵူၼ်း ၼႂ်းလုမ်ႈၾႃႉလူင်ၼႆႉ ပဵၼ်လၢႆလၢၼ်ႉၵေႃႉမႃးယဝ်ႉ။ ယဝ်ႉႁဝ်းၶႃႈလူး ၸွင်ႇၶႂ်ႈႁူပ်ႉထူပ်းမႅၼ်ႈၺႃး တၢင်းႁၵ်ႉမႅတ်ႉတႃႇလႄႈ မုၼ်ၽုင်းဢၼ်ႁဵတ်းႁႂ်ႈလွတ်ႈပူၼ်ႉသေတုၵ်ႉၶဝေႇတၼႃႇဢပျၢတ်ႈႁိုဝ်။ မၼ်းၸဝ်ႈႁၵ်ႉမႅတ်ႉတႃႇလႄႈ ၶႂ်ႈၸွႆႈႁဝ်းႁႂ်ႈမီးတၢင်းလွတ်ႈလႅဝ်းဢေႃႈ။